ၵမ်းၼႆႉၵေႃႈ ႁဝ်းတေႁဵတ်းလၢႆးတူဝ်လိၵ်ႈမႅပ်ႈထႅင်ႈမဵဝ်း ႁဝ်းယွၼ်းမႃးထႅင်ႈဢၼ်ၼေႃႈ ၾၢႆႇမၼ်း မၼ်းမႅပ်ႈၵႆၵႃႈၼၼ်ႉၵေႃႈ ၵမ်းၼႆႉၵေႃႈ ႁဝ်းၵေႃႈတႅမ်ႈဝႃႈ မႂ်ႇသုင်ၶႃႈ မိူၼ်ၵဝ်ႇဝႆႉ ပႆႇၸႂ်ႈ ပႆႇၸႂ်ႈ လၢႆးၶီးပွတ်ႉ မႂ်ႇသုင်ၶႃႈ။ ယဝ်ႉၵေႃႈ ယွၼ်းသီၶဵဝ်ၼေႃႈ၊ ယွၼ်းသီၶဵဝ်။ ထႅဝ်ၼိူဝ်ၼႆႉ ႁဝ်းတေဝႆႉမႂ်ႇ တေလဵဝ်ဝႆႉ။ ယဝ်ႉၵေႃႈ လၢႆႈပဵၼ်သီလိူင်။ ယဝ်ႉ ပိၵ်ႉတႃ။ ယဝ်ႉ ထႅဝ်ထီႉသွင်ၼႃႇ ႁဝ်းတေလၢႆႈပဵၼ်သီၶဵဝ်ၼေႃႈ၊ တင်းမႂ်ႇလႄႈသုင်မၼ်း ႁဝ်းလၢႆႈပဵၼ်သီၶဵဝ်။ ဢူဝ်ႇၶေႇ။ လၢႆႈပဵၼ်သီၶဵဝ်မူတ်းဢႃႉ တူဝ်ၼႆႉ လၢႆႈပဵၼ်သီၶဵဝ်မူတ်း။ ဢူဝ်ႇၶေႇ ယဝ်ႉၵေႃႈ တေလူပ်းပႅတ်ႈ ၶႃႈမၼ်း။ ယဝ်ႉ ပိၵ်ႉတႃဝႆႉၵမ်း။ ထႅဝ်ထီႉသၢမ် ႁဝ်းတေလၢႆႈပဵၼ်သီလႅင်မူတ်းၼေႃႈ။ လၢႆႈပဵၼ်သီလႅင်မူတ်း။ ၵမ်းၼႆႉ ႁဝ်းၶိုၼ်းမႃးတီႈ ဝိၼ်းတူဝ်း ယဝ်ႉၵေႃႈ ၶဝ်ႈတီႈ ထၢမ်ႇလၢႆး။ ၵမ်းၼႆႉ ႁဝ်းတေပိၵ်ႉ ႁဝ်းတေလၢႆႈဝႆႉ သွင်သၵၢၼ်ႇၼၼ်ႉၼႃႇ။ ၽႂ်ၶႂ်ႈလၢႆႈလၢႆသၵၢၼ်ႇၵေႃႈလႆႈၼႃႇ တႄႇဝႃႈ ၶႃႈလႆႈဝႆႉသွင်သၵၢၼ်ႇ။ ယဝ်ႉၵေႃႈ ၵမ်းၼႆႉ ၶႃႈတေပိၵ်ႉတႃတင်းသၢမ်ဢၼ် ဝႆႉသီၶၢဝ်ၵွၼ်ႇထႅဝ်ၼႃႇ။ ယဝ်ႉၵေႃႈ ယွၼ်းထႅင်ႈဢၼ် ယဝ်ႉၵေႃႈ ပိုတ်ႇသီလိူင်တူဝ်ၼိုင်ႈ ယွၼ်းထႅင်ႈဢၼ်ၼိုင်ႈ ပိုတ်ႇသီၶဵဝ်တူဝ်ၼိုင်ႈ ယွၼ်းထႅင်ႈဢၼ်ၼိုင်ႈ ပိုတ်ႇသီလႅင် ပိုတ်ႇမူတ်းၵမ်းၼႃႇ။ ၵမ်းၼႃႇ ႁဵတ်းဝႆႉ ၾေႃႇဢႄးဝႃး သုင်ၶႃႈ မႂ်ႇသုင်ၶႃႈ။ ၵမ်းၼႆႉလႄႈ ႁဝ်းတေသဵပ်ႉထႅင်ႈဢၼ်ၼေႃႈ။ သဵပ်ႉမၼ်းၵႆၼႃႇ သိမ်းမၼ်းၵႆၼႃႇ။ မႂ်ႇသုင်ၶႃႈ ၼႆႉၸိုဝ်ႈႁဝ်းတေတၢင်ႇဝႃႈ မႂ်ႇသုင်ၶႃႈ ၼိုင်ႈ။ ၵမ်းၼႆႉ ၶိုၼ်းၵႂႃႇတူၺ်း မႂ်ႇသုင်ၶႃႈ ၼိုင်ႈၼေႃႈ။ ၼႆႉ လၢဝ်ၵမ်းၼႆႉ တူဝ်လဵၵ်ႉ မီးၶၼၢတ်ႈယႂ်ႇၵႃႈ။